သြႃႇၶူးမိူင်းလီ ႁပ်ႉတူၺ်းပေႇတၢင်ႇၵလႃး တႂ်ႈတဵၼ်းတႂ်ႈဢၢင်း လူတ်းၶေႃႉလွႆးၵျူဝ်ႇဢမ်ႇလီတင်းလူင် ႁႂ်ႈပဵၼ်မႃးၵျူဝ်ႇလီ ၵၢမ်ႇၸတႃႇလီ တႂ်ႈတဵၼ်းပိုတ်ႇၸုၵ်ႈပိုတ်ႇလၢပ်ႈ ႁႂ်ႈၸုၵ်ႈလၢပ်ႈလီ မီးၸုၵ်ႈလၢပ်ႈ ၶၢႆပပ်ႉလိၵ်ႈတႆး လၢႆၸိူဝ်ႉလၢႆပိူင် ၶၢႆပိူဝ်းထူဝ်း မၢႆၸၢၵ်ႈလၢတ်ႈ ႁပ်ႉတူၺ်းပိူဝ်းထူဝ်း ဢမ်ႇၼၼ် မၢႆၸၢၵ်ႈလၢတ်ႈ လီဢမ်ႇလီ မီးႁႅင်းဢမ်ႇမီးႁႅင်း မီးငိုၼ်းဢမ်ႇမီးငိုၼ်း ၸိူဝ်းၼႆႉ ၵိူတ်ႇပဵၼ်ၵူၼ်းမႃးၼိုင်ႈၵေႃႉ ၸၢတ်ႈၼႆႉထုၵ်ႇလႆႈၸႂ်ႉ တူဝ်ၼပ်ႉသင် ပိူဝ်းထူဝ်းၸိူင်ႉႁိုဝ် ႁဵတ်းၵၢၼ်သင်ၵေႃႈႁႂ်ႈတေႃႇ ၵေႃႇၵၢၼ်သင်ၵေႃႈႁႂ်ႈမၢၼ် သင်ႇတၢၼ်းယၼ်ၶိုၼ်ႈ ၶိုၼ်ႈယႂ်ႇမႂ်ႇသုင် လွတ်ႈၽေးလွတ်ႈၶဵၼ် လႆႈလီလႆႈပဵၼ်ၸိူဝ်းၼႆႉ ၽူႈလႂ်ၽႂ်သေဢမ်ႇဝႃႈ သင်ဝႃႈသူၼ်ၸႂ် ၶႂ်ႈႁူႉလွင်ႈႁူဝ်ယွႆႈတႅတ်ႈတေႃး ပေႃးၼႆၸိုင် ၶႅၼ်းတေႃႈ ၵပ်းသိုပ်ႇတိတ်းတေႃႇတွင်ႈထၢမ်လႆႈတီႈပိူဝ်းထူဝ်း မၢႆၸၢၵ်ႈလၢတ်ႈ သြႃႇၶူးမိူင်းလီ မၢႆ 098-789-3568 098-789-6914 094-168-7865 ယိၼ်းၸူမ်းၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။